မႂ်ႇသုင်ၶႃႈ မႂ်ႇသုင် ပေႃႈပီႈၼွင်ႉၶဝ် ၵူႈၵေႃႉတင်းသဵင်ႈၶႃႈၼေႃႈ။ ဢေႃႈၶႃႈ ၵေႃႈမႃးထူပ်းၵၼ်ၼႆၵေႃႈ တွၼ်ႈတႃႇႁဵၼ်းလိၵ်ႈတႆးၼႆၶႃႈၼေႃႈ ၼႂ်းယူႇထုပ်ႉ ၼႂ်းဢွၼ်ႊလၢႆႊၼႆၶႃႈၼေႃႈ ၼႂ်းတွၼ်ႈထီႉ 32 ၼႆၶႃႈၼေႃႈ။ ဢေႃႈၶႃႈ ဢဝ်မႃးတူၺ်းၶႃႈၼေႃႈ ဝႃႈတေလႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈသင်ၼႆၶႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼၼ်ႉ ႁဝ်းတေလႆႈႁဵၼ်းၼႂ်းတွၼ်ႈၼႆႉၼႆၵေႃႈ ႁဝ်းတေလႆႈတႄႇၸႃႉႁဵၼ်းၵႂႃႇၶႃႈၼေႃႈ တေပဵၼ်တူဝ်သဵင် ၼႃႉၽႅတ်ႈ ဢၼ်မၼ်းၵေႃႈ တႄႇၸႃႉႁဵၼ်းၵႂႃႇ ၵဵဝ်ႇၵပ်းလူၺ်ႈသရႃႇမၼ်းၼၼ်ႉၶႃႈၼေႃႈ။ တူဝ်ၽႅတ်ႈမၼ်း တေၵဵဝ်ႇၵပ်းလူၺ်ႈတူဝ်သဵင် ၼေႃႇၼူသၵူတ်ႇ ဢၼ်မၼ်းၵေႃႈ ပဵၼ်တူဝ်သဵင် ၼႃႉၽႅတ်ႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၶႃႈၼေႃႈ ၼႃႉၽႅတ်ႈၼႂ်းလိၵ်ႈတႆးၶွင်ႁဝ်း ယဝ်ႉၵေႃႈ ၼေႃႇၼူသၵူတ်ႇ ၼႂ်းလိၵ်ႈထႆး မၼ်းပိူင်ႈၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးတူၺ်းၼႂ်းလိၵ်ႈတႆးႁဝ်းၶႃႈၼေႃႈ တူဝ်သဵင် ၼႃႉၽႅတ်ႈ တူဝ်လဵဝ်ၼႆႉ မၼ်းသမ်ႉတေဢွၵ်ႇသဵင်မိူၼ်တူဝ်သဵင် မႆႉႁၼ်ဢႃႇၵၢတ်ႇ ၼေႃႇၼူၶႃႈၼေႃႈ ၵေႃႈပဵၼ် ၵၼ် ၼႆၶႃႈၼေႃႈ။ ပေႃးတူဝ်သဵင် ၼႃႉၽႅတ်ႈ တူဝ်လဵဝ်ၼႆၶႃႈၼေႃႈ ၵေႃႈပဵၼ်တူဝ်သဵင် ၵၼ် ၼႆၶႃႈၼေႃႈ။ ၵူၺ်းၵႃႈ ပေႃးလိၵ်ႈထႆးၶႃႈၼေႃႈ တေမီးတူဝ် ၼေႃႇၼူသၵူတ်ႇ တူဝ်လဵဝ်ၶႃႈၼေႃႈ မၼ်းသမ်ႉတေဢွၵ်ႇသဵင်မိူၼ်တူဝ်သဵင် တိုတ်ႉသွင် ၼႃႉၽႅတ်ႈၶႃႈၼေႃႈ ၵေႃႈပဵၼ် ၵူၼ် ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ တေပိူင်ႈၵၼ်ၶႃႈၼေႃႈ တွၼ်ႈတႃႇသဵင်မၼ်း တွၼ်ႈတႃႇ ၼႃႉၽႅတ်ႈ ၼႂ်းလိၵ်ႈတႆးၶႃႈၼေႃႈ ယဝ်ႉၵေႃႈ တူဝ်ၼေႃႇၼူသၵူတ်ႇ ၼႂ်းလိၵ်ႈထႆးၼႆႉ သဵင်မၼ်းတေဢမ်ႇမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ၼႂ်းလိၵ်ႈၶွင်ႁဝ်းၶႃႈၼေႃႈ မၼ်းတေမီးတူဝ်သဵင် ၼႃႉၽႅတ်ႈ တူဝ်လဵဝ်ၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈထႆးၼႆႉ တီႈမၼ်းတူဝ်သဵင် ၼႃႉၽႅတ်ႈ တီႈတူဝ်သဵင် ၼေႃႇၼူသၵူတ်ႇၼႆႉ တေဢွၵ်ႇသဵင်ပဵၼ်တူဝ်သဵင် ၼေႃႇၼူသၵူတ်ႇၶႃႈၼေႃႈ။ မၼ်းၵေႃႈတေမီးယူႇလၢႆတူဝ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တူဝ်သဵင် ဢႃႉၶႃႈၼေႃႈ ၼႃႉၽႅတ်ႈၵေႃႈပဵၼ် ဢၼ် ၼႆၶႃႈၼေႃႈ။ ဢႃႉ ၼႃႉၽႅတ်ႈ ဢၼ် ၼႆၶႃႈၼေႃႈ။ ဢေႃႈၶႃႈ ဢႃႉ ၼႃႉၽႅတ်ႈ ဢၼ် ၶႃႈၼေႃႈ။ ဢႃႉ ၼႃႉၽႅတ်ႈ ဢၼ် ယၵ်း ဢၼ်ႇ ၶႃႈၼေႃႈ။ ဢႃႉ ၼႃႉၽႅတ်ႈ ဢၼ် ယၵ်းၸမ်ႈၵေႃႈပဵၼ် ဢၼ်ႈ ၼႆၶႃႈၼေႃႈ။ ဢၼ်ႈ ဢႃႉ ၼႃႉၽႅတ်ႈ ဢၼ် ၸမ်ႈၼႃႈၵေႃႈပဵၼ် ဢၼ်း ၼႆၶႃႈၼေႃႈ။ ဢႃႉ ၼႃႉၽႅတ်ႈ ဢၼ် ၸမ်ႈတႂ်ႈ ဢၼ်ႉ။ ဢႃႉ ၼႃႉၽႅတ်ႈ ဢၼ် ယၵ်းၶိုၼ်ႈ ဢၼ်ႈ ဢၼ်ႊ ၼႆမိူၼ်ၵၼ်ၶႃႈၼေႃႈ။ ၵေႃႈပဵၼ် ဢၼ် ဢၼ်ႇ ဢၼ်ႈ ဢၼ်း ဢၼ်ႉ ဢၼ် ၼႆၶႃႈၼေႃႈ။ ၵေႃႈၼႆႉၵေႃႈမီးယူႇႁူၵ်းသဵင်ၼႆၶႃႈၼေႃႈ ႁူၵ်းတူၼ်း။ ၵူၺ်းၵႃႈ ၵမ်ႈၼမ်မိူဝ်ႈဢွၼ်တၢင်းတႄႉ ၶဝ်ဢမ်ႇဢဝ်ပႃးတူဝ်သဵင်တူဝ်ယၵ်းၶိုၼ်ႈတူဝ်ၼၼ်ႉမႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈမၼ်း ႁဝ်းဢမ်ႇပေႃးသူႈလႆႈၼၼ်ႉၵၼ်ၶႃႈၼေႃႈ ဢမ်ႇပေႃးသူႈလႆႈၸႂ်ႉၵၼ်ၶႃႈၼေႃႈ။ ၵူၺ်းၵႃႈမီး ပေႃႈပီႈၼွင်ႉမၢင်ၵေႃႉသမ်ႉ တွင်ႈတၵ်ႉမႃးဝႃႈ မၼ်းပဵၼ်ထုၵ်ႇလီဢဝ်မႃးၼႄၸွမ်းဢေႃႈ ပေႃးဝႃႈမၼ်းပဵၼ်လိၵ်ႈတႆးႁဝ်းၼႆ ပေႃးႁဝ်းမႃးၼႄၸွမ်း မၼ်းသမ်ႉတေႁၢႆပႅတ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ ဢၼ်ၼႆႉၵေႃႈ ၶႃႈၵေႃႈမႃးၼႄၸွမ်း ၸွမ်းၼင်ႇသဵင်ဝၼ်ႇၼယုၵ်ႉ ဢမ်ႇၼၼ်ၵေႃႈသဵင် တူၼ်းသဵင်ႁဝ်း ႁဝ်းမီးႁူၵ်းသဵင်ၼႆၶႃႈၼေႃႈ ႁူၵ်းတူၼ်းၼႆၶႃႈၼေႃႈ။ ဢေႃႈၶႃႈ ၵွၼ်ႇဢွၼ်တၢင်း ႁဝ်းတေလႆႈၵႂႃႇလႅပ်ႈႁဵၼ်းၵၼ်ၼေႃႈ တွၼ်ႈသွၼ်ၼႂ်းတွၼ်ႈၼႆႉၼႆႉ ႁဝ်းမႃးပွင်တွၼ်ႈတႃႇတူဝ်သဵင် ၼႃႉၽႅတ်ႈ သႂ်ႇၸွမ်းတူဝ်မႄႈလိၵ်ႈတႆးမၼ်းဢွၼ်တၢင်းၵွၼ်ႇၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တူဝ်သဵင်ၼႆၶႃႈၼေႃႈ သဵင်ၵႃႉၼႆၶႃႈ။ ၵႃႉ ၼႃႉၽႅတ်ႈ ၵၼ် ၼႆၶႃႈၼေႃႈ။ ၵႃႉ ၼႃႉၽႅတ်ႈ ၵၼ် ယၵ်း ၵၼ်ႇ ၶႃႈၼေႃႈ။ ၵႃႉ ၼႃႉၽႅတ်ႈ ၵၼ် ယၵ်းၸမ်ႈ ၵၼ်ႈ။ ၵႃႉ ၼႃႉၽႅတ်ႈ ၵၼ် ၸမ်ႈၼႃႈ ၵၼ်း။ ၵႃႉ ၼႃႉၽႅတ်ႈ ၵၼ် ၸမ်ႈတႂ်ႈ ၵၼ်ႉ ၼႆၶႃႈၼေႃႈ။ ၵႃႉ ၼႃႉၽႅတ်ႈ ယၵ်းၶိုၼ်ႈ ၵၼ်ႇ ၶႃႈၼေႃႈ။ ၵေႃႈပဵၼ် ၵၼ် ၵၼ်ႇ ၵၼ်ႈ ၵၼ်း ၵၼ်ႉ ၵၼ်ႊ ၼႆၶႃႈၼေႃႈ။ ၶႃႉ ၼႃႉၽႅတ်ႈ ၶၼ် ၶႃႉ ၼႃႉၽႅတ်ႈ ၶၼ် ယၵ်း ၶၼ်ႇ။ ၶႃႉ ၼႃႉၽႅတ်ႈ ၶၼ် ယၵ်းၸမ်ႈ ၶၼ်ႈ။ ၶႃႉ ၼႃႉၽႅတ်ႈ ၶၼ် ၸမ်ႈၼႃႈ ၶၼ်း။ ၶႃႉ ၼႃႉၽႅတ်ႈ ၶၼ် ၸမ်ႈတႂ်ႈ ၶၼ်ႉ။ ၶႃႉ ၼႃႉၽႅတ်ႈ ၶၼ် ယၵ်းၶိုၼ်ႈ ၶၼ်ႊ ၶၼ်ႊ ၶႃႈၼေႃႈ။ ၵေႃႈပဵၼ် ၶၼ် ၶၼ်ႇ ၶၼ်ႈ ၶၼ်း ၶၼ်ႉ ၶၼ်ႊ ၼႆၶႃႈၼေႃႈ။ ငႃႉ ၼႃႉၽႅတ်ႈ ငၼ် ငႃႉ ၼႃႉၽႅတ်ႈ ငၼ် ယၵ်း ငၼ်ႇ။ ငႃႉ ၼႃႉၽႅတ်ႈ ငၼ် ယၵ်းၸမ်ႈ ငၼ်ႈ။ ငႃႉ ၼႃႉၽႅတ်ႈ ငၼ် ၸမ်ႈၼႃႈ ငၼ်း။ ငႃႉ ၼႃႉၽႅတ်ႈ ငၼ် ၸမ်ႈတႂ်ႈ ငၼ်ႉ။ ငႃႉ ၼႃႉၽႅတ်ႈ ငၼ် ယၵ်းၶိုၼ်ႈ ငၼ်ႊ ၶႃႈၼေႃႈ။ ၵေႃႈပဵၼ် ငၼ် ငၼ်ႇ ငၼ်ႈ ငၼ်း ငၼ်ႉ ငၼ်ႊ ၼႆၶႃႈၼေႃႈ။ ၸႃႉ ၼႃႉၽႅတ်ႈ ၸၼ် ၸႃႉ ၼႃႉၽႅတ်ႈ ၸၼ် ယၵ်း ၶႃႈၼေႃႈ ယၵ်း ၸၼ်ႇ။ ၸႃႉ ၼႃႉၽႅတ်ႈ ၸၼ် ယၵ်းၸမ်ႈ ၸၼ်ႈ။ ၸႃႉ ၼႃႉၽႅတ်ႈ ၸၼ် ၸမ်ႈၼႃႈ ၸၼ်း။ ၸႃႉ ၼႃႉၽႅတ်ႈ ၸၼ် ၸမ်ႈတႂ်ႈ ၸၼ်ႉ။ ၸႃႉ ၼႃႉၽႅတ်ႈ ယၵ်းၶိုၼ်ႈ ၸၼ်ႊ ၶႃႈၼႃႇ။ ၵေႃႈပဵၼ် ၸၼ် ၸၼ်ႇ ၸၼ်ႈ ၸၼ်း ၸၼ်ႉ ၸၼ်ႊ ၶႃႈၼႃႇ။ သႃႉ ၼႃႉၽႅတ်ႈ သၼ် သႃႉ ၼႃႉၽႅတ်ႈ ယၵ်း သၼ်ႇ။ သႃႉ ၼႃႉၽႅတ်ႈ ယၵ်းၸမ်ႈ သၼ်ႈ။ သႃႉ ၼႃႉၽႅတ်ႈ ၸမ်ႈၼႃႈ သၼ်း။ သႃႉ ၼႃႉၽႅတ်ႈ ၸမ်ႈတႂ်ႈ သၼ်ႉ။ သ ၼ ၽႅတ်ႈ ယၵ်းၶိုၼ်ႈ သၼ် ၶႃႈၼႃႇ ၵေႃႈပဵၼ် သၼ် သၼ်ႇ သၼ်ႈ သၼ်း သၼ်ႉ သၼ်။ ၺ ၼ ၽႅတ်ႈ ၺၼ်၊ ၺ ၼ ၽႅတ်ႈ ယၵ်း ၺၼ်ႇ၊ ၺ ၼ ၽႅတ်ႈ ယၵ်းၸမ်ႈ ၺၼ်ႈ၊ ၺ ၼ ၽႅတ်ႈ ၸမ်ႈၼႃႈ ၺႅၼ်း၊ ၺ ၼ ၽႅတ်ႈ ၸမ်ႈတႂ်ႈ ၺႅၼ်ႉ၊ ၺ ၼ ၽႅတ်ႈ ယၵ်းၶိုၼ်ႈ ၺၼ် ၶႃႈၼႃႇ ၵေႃႈပဵၼ် ၺၼ် ၺၼ်ႇ ၺၼ်ႈ ၺႅၼ်း ၺႅၼ်ႉ ၺၼ် ၼႆၶႃႈၼေႃႈ။ တ ၼ ၽႅတ်ႈ တၼ်၊ တ ၼ ၽႅတ်ႈ ယၵ်း တၼ်ႇ၊ တ ၼ ၽႅတ်ႈ ယၵ်းၸမ်ႈ တၼ်ႈ၊ တ ၼ ၽႅတ်ႈ ၸမ်ႈၼႃႈ တၼ်း၊ တ ၼ ၽႅတ်ႈ ၸမ်ႈတႂ်ႈ တၼ်ႉ၊ တ ၼ ၽႅတ်ႈ ယၵ်းၶိုၼ်ႈ တၼ်၊ တၼ် တၼ်ႇ တၼ်ႈ တၼ်း တၼ်ႉ တၼ်။ ထ ၼ ၽႅတ်ႈ ထၼ်၊ ထ ၼ ၽႅတ်ႈ ယၵ်း ထၼ်ႇ၊ ထ ၼ ၽႅတ်ႈ ယၵ်းၸမ်ႈ ထၼ်ႈ၊ ထ ၼ ၽႅတ်ႈ ၸမ်ႈၼႃႈ ထၼ်း၊ ထ ၼ ၽႅတ်ႈ ၸမ်ႈတႂ်ႈ ထၼ်ႉ၊ ထ ၼ ၽႅတ်ႈ ယၵ်းၶိုၼ်ႈ ထၼ် ၶႃႈၼႃႇ ၵေႃႈပဵၼ် ထၼ် ထၼ်ႇ ထၼ်ႈ ထၼ်း ထၼ်ႉ ထၼ်။ ၼ ၼ ၽႅတ်ႈ ၼၼ်၊ ၼ ၼ ၽႅတ်ႈ ယၵ်း ၼၼ်ႇ၊ ၼ ၼ ၽႅတ်ႈ ယၵ်းၸမ်ႈ ၼၼ်ႈ၊ ၼ ၼ ၽႅတ်ႈ ၸမ်ႈၼႃႈ ၼၼ်း၊ ၼ ၼ ၽႅတ်ႈ ၸမ်ႈတႂ်ႈ ၼၼ်ႉ၊ ၼ ၼ ၽႅတ်ႈ ယၵ်းၶိုၼ်ႈ ၼၼ် ၶႃႈၼႃႇ ၵေႃႈပဵၼ် ၼၼ် ၼၼ်ႇ ၼၼ်ႈ ၼၼ်း ၼၼ်ႉ ၼၼ်။ ပ ၼ ၽႅတ်ႈ ပၼ်၊ ပ ၼ ၽႅတ်ႈ ယၵ်း ပၼ်ႇ၊ ပ ၼ ၽႅတ်ႈ ယၵ်းၸမ်ႈ ပၼ်ႈ၊ ပ ၼ ၽႅတ်ႈ ၸမ်ႈၼႃႈ ပၼ်း၊ ပ ၼ ၽႅတ်ႈ ၸမ်ႈတႂ်ႈ ပၼ်ႉ၊ ပ ၼ ၽႅတ်ႈ ယၵ်းၶိုၼ်ႈ ပၼ်၊ ပၼ် ပၼ်ႇ ပၼ်ႈ ပၼ်း ပၼ်ႉ ပၼ်။ ၽ ၼ ၽႅတ်ႈ ၽၼ်၊ ၽ ၼ ၽႅတ်ႈ ယၵ်း ၽၼ်ႇ၊ ၽ ၼ ၽႅတ်ႈ ယၵ်းၸမ်ႈ ၽၼ်ႈ၊ ၽ ၼ ၽႅတ်ႈ ၸမ်ႈၼႃႈ ၽၼ်း၊ ၽ ၼ ၽႅတ်ႈ ၸမ်ႈတႂ်ႈ ၽၼ်ႉ၊ ၽ ၼ ၽႅတ်ႈ ယၵ်းၶိုၼ်ႈ ၽၼ် ၶႃႈၼႃႇ ၵေႃႈပဵၼ် ၽၼ် ၽၼ်ႇ ၽၼ်ႈ ၽၼ်း ၽၼ်ႉ ၽၼ်။ ၾ ၶႃႈၼေႃႈ တူဝ်သဵင်ၽ မိူၼ်ၵၼ်ၶႃႈၼေႃႈ ၵူၺ်းၵႃႈ တူဝ်တၢင်းၼိူဝ်ၼႆႉ ပဵၼ်တူဝ်သဵင်ၽ တူဝ်တၢင်းတႂ်ႈသမ်ႉ ပဵၼ်တူဝ်သဵင်ၾ ၼႆၶႃႈၼေႃႈ ဢွၵ်ႇလူမ်းဢိတ်းၼိုင်ႈၶႃႈၼေႃႈ ၵေႃႈပဵၼ် ၾ ၼ ၽႅတ်ႈ ၾၼ်၊ ၽ ၼ ၽႅတ်ႈ ၾၼ် ယၵ်း ၾၼ်ႇ၊ ၾ ၼ ၽႅတ်ႈ ၾၼ် ယၵ်းၸမ်ႈ ၾၼ်ႈ၊ ၽ ၼ ၽႅတ်ႈ ၸမ်ႈၼႃႈ ၾၼ်း ၶႃႈၼေႃႈ ၾ ၼ ၽႅတ်ႈ ၸမ်ႈတႂ်ႈ ၾၼ်ႉ၊ ၾ ၼ ၽႅတ်ႈ ၶႃႈၼေႃႈ ယၵ်းၶိုၼ်ႈ ၵေႃႈပဵၼ် ၾၼ် ၼႆၶႃႈၼေႃႈ ၵေႃႈပဵၼ် ၾၼ် ၾၼ်ႇ ၾၼ်ႈ ၾၼ်း ၾၼ်ႉ ၾၼ် ၼႆၶႃႈၼေႃႈ။ မ ၼ ၽႅတ်ႈ မၼ်၊ မ ၼ ၽႅတ်ႈ ယၵ်း မၼ်ႇ၊ မ ၼ ၽႅတ်ႈ ယၵ်းၸမ်ႈ ၶႃႈၼေႃႈ ယၵ်းၸမ်ႈ မၼ်ႈ၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ မ ၼ ၽႅတ်ႈ ၸမ်ႈတႂ်ႈ မၼ်ႉ၊ မ ၼ ၽႅတ်ႈ ယၵ်းၶိုၼ်ႈ မၼ် ၶႃႈၼႃႇ ၵေႃႈပဵၼ် မၼ် မၼ်ႇ မၼ်ႈ မၼ်း မၼ်ႉ မၼ်။ ယ ၼ ၽႅတ်ႈ ယၼ်၊ ယ ၼ ၽႅတ်ႈ ယၵ်း ယၼ်ႇ၊ ယ ၼ ၽႅတ်ႈ ယၵ်းၸမ်ႈ ယၼ်ႈ၊ ယ ၼ ၽႅတ်ႈ ၸမ်ႈၼႃႈ ယၼ်း၊ ယ ၼ ၽႅတ်ႈ ၸမ်ႈတႂ်ႈ ယၼ်ႉ၊ ယ ၼ ၽႅတ်ႈ ယၵ်းၶိုၼ်ႈ ယၼ် ၶႃႈၼႃႇ ၵေႃႈပဵၼ် ယၼ် ယၼ်ႇ ယၼ်ႈ ယၼ်း ယၼ်ႉ ယၼ်။ ရ ရ ၼ ၽႅတ်ႈ ရၼ်၊ ရ ၼ ၽႅတ်ႈ ယၵ်း ရၼ်ႇ၊ ရ ၼ ၽႅတ်ႈ ယၵ်းၸမ်ႈ ရၼ်ႈ၊ ရ ၼ ၽႅတ်ႈ ၸမ်ႈၼႃႈ ရၼ်း၊ ရ ၼ ၽႅတ်ႈ ၸမ်ႈတႂ်ႈ ရၼ်ႉ၊ ရ ၼ ၽႅတ်ႈ ယၵ်းၶိုၼ်ႈ ရၼ် ၶႃႈၼႃႇ ၵေႃႈပဵၼ် ရၼ် ရၼ်ႇ ရၼ်ႈ ရၼ်း ရၼ်ႉ ရၼ် ၼႆၶႃႈၼေႃႈ။ လ ၼ ၽႅတ်ႈ လၼ်၊ လ ၼ ၽႅတ်ႈ ယၵ်း လၼ်ႇ၊ လ ၼ ၽႅတ်ႈ ယၵ်းၸမ်ႈ လၼ်ႈ၊ လ ၼ ၽႅတ်ႈ ၸမ်ႈၼႃႈ လၼ်း၊ လ ၼ ၽႅတ်ႈ ၸမ်ႈတႂ်ႈ လၼ်ႉ၊ လ ၼ ၽႅတ်ႈ ယၵ်းၶိုၼ်ႈ လၼ်၊ လၼ် လၼ်ႇ လၼ်ႈ လၼ်း လၼ်ႉ လၼ်။ ဝ ၼ ၽႅတ်ႈ ဝၼ်၊ ဝ ၼ ၽႅတ်ႈ ယၵ်း ဝၼ်ႇ၊ ဝ ၼ ၽႅတ်ႈ ယၵ်းၸမ်ႈ ဝၼ်ႈ၊ ဝ ၼ ၽႅတ်ႈ ၸမ်ႈၼႃႈ ဝၼ်း၊ ဝ ၼ ၽႅတ်ႈ ၸမ်ႈတႂ်ႈ ဝၼ်ႉ၊ ဝ ၼ ၽႅတ်ႈ ယၵ်းၶိုၼ်ႈ ဝၼ် ၵေႃႈပဵၼ် ဝၼ် ဝၼ်ႇ ဝၼ်ႈ ဝၼ်း ဝၼ်ႉ ဝၼ်။ ႁ ၼ ၽႅတ်ႈ ႁၼ်၊ ႁ ၼ ၽႅတ်ႈ ႁၼ် ယၵ်း ႁၼ်ႇ၊ ႁ ၼ ၽႅတ်ႈ ယၵ်းၸမ်ႈ ႁၼ်ႈ၊ ႁ ၼ ၽႅတ်ႈ ၸမ်ႈၼႃႈ ႁၼ်း၊ ႁ ၼ ၽႅတ်ႈ ၸမ်ႈတႂ်ႈ ႁၼ်ႉ၊ ႁ ၼ ၽႅတ်ႈ ယၵ်းၶိုၼ်ႈ ႁၼ် ၶႃႈၼႃႇ ၵေႃႈပဵၼ် ႁၼ် ႁၼ်ႇ ႁၼ်ႈ ႁၼ်း ႁၼ်ႉ ႁၼ် ၼႆၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈတႃႇလွၵ်းလၢႆးၵၢၼ်ပွင် တူဝ်သဵင်ၼၽႅတ်ႈ သႂ်ႇၸွမ်းတူဝ်မႄႈလိၵ်ႈတႆး တင်း 19 တူဝ် ၼႆၶႃႈၼေႃႈ။ ၼႆႉၵေႃႈ ႁဝ်းၽိုၵ်းပွင် ၽိုၵ်းဢွၵ်ႇသဵင်ၸွမ်း ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ် တွၼ်ႈသွၼ်ၶႃႈၼေႃႈ ၵေႃႈပဵၼ်တူဝ်သဵင် ၽႃႉ ၼႃႉၽႅတ်ႈ ၸမ်ႈၼႃႈ ၵေႃႈပဵၼ် ၽၼ်းၶႃႈၼေႃႈ။ မႃႉ ၵၢႆႇၶိုၼ်းၶႃႈၼေႃႈ တၢင်းၼိူဝ်ၼႆႉၶႃႈၼေႃႈ။ မႃႉၵၢႆႇၶိုၼ်း ၸမ်ႈတႂ်ႈ ၵေႃႈပဵၼ် မႆႉ ၼႆၶႃႈၼေႃႈ။ ၽၼ်းမႆႉ ၼႆၶႃႈၼေႃႈ။ လႃႉ ၼႃႉၽႅတ်ႈ ၸမ်ႈၼႃႈ လၼ်း၊ ၵႃႉ ၼႃႉၽႅတ်ႈ ၸမ်ႈၼႃႈ ၵၼ်း ၵေႃႈပဵၼ် လၼ်းၵၼ်း ၼႆၶႃႈၼေႃႈ။ ႁႃႉ ၼႃႉၽႅတ်ႈ ႁၼ်၊ မႃႉ ၼႃႉၽႅတ်ႈ ၸမ်ႈၼႃႈ မၼ်း၊ ႁၼ်မၼ်း။ ဝႃႉ ၼႃႉၽႅတ်ႈ ၸမ်ႈၼႃႈ ဝၼ်း၊ ၼႃႉ ၼႃႉၽႅတ်ႈ ၸမ်ႈတႂ်ႈ ၼၼ်ႉ ၶႃႈၼေႃႈ ၵေႃႈပဵၼ် ဝၼ်းၼၼ်ႉ။ တႃႉ ၼႃႉၽႅတ်ႈ ၸမ်ႈၼႃႈ တၼ်း၊ ယႃႉ တိုတ်ႉသွင်ၶႃႈၼေႃႈ တူဝ်တၢင်းၼႆႉၶႃႈၼေႃႈ တိုတ်ႉသွင် ယၵ်း ယူႇ တၼ်းယူႇ ၼႆၶႃႈၼေႃႈ။ ၼႆႉၵေႃႈပဵၼ် ၽၼ်းမႆႉ လၼ်းၵၼ်း ႁၼ်မၼ်း ဝၼ်းၼၼ်ႉ တၼ်းယူႇ ၼႆၶႃႈၼေႃႈ။ ဢဝ်ၶႃႈ ပေႃးတေမႃးၸၢမ်းသႂ်ႇတူၺ်းၶႃႈၼေႃႈ ၸိူင်ႉၼင်ႇဝႃႈ ႁဝ်းတေသႂ်ႇတွၼ်ႈတႃႇတူဝ်သဵင် ၼႃႉၽႅတ်ႈ သႂ်ႇၸွမ်း တူဝ်မႄႈလိၵ်ႈတႆးမၼ်း တင်းမူတ်းၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ တင်ႈတႄႇတူဝ်သဵင် ၵႃႉ ထိုင်တူဝ်သဵင် ႁႃႉ သဵင် ဢႃႉ ၼၼ်ႉၶႃႈၼေႃႈ ၵေႃႈပဵၼ် ၵႃႉ ၼႃႉၽႅတ်ႈ ၼႆၶႃႈၼေႃႈ။ ၵၼ် ယၵ်း ၵၼ်ႇ ယၵ်းၸမ်ႈ ၵၼ်ႈ ၸမ်ႈၼႃႈ ၵၼ်း ၸမ်ႈတႂ်ႈ ၵၼ်ႉ ၼႆၵေႃႈလႆႈၶႃႈၼေႃႈ။ ၵေႃႈပေႃးႁဝ်းတေပွင်သႂ်ႇႁင်းၵူၺ်းၼၼ်ႉၶႃႈၼေႃႈ ပေႃးႁဝ်းပွင်သႂ်ႇႁင်းၵူၺ်းၼႆၵေႃႈ မၼ်းၵေႃႈတေၶႅၼ်းလီ မၼ်းၵေႃႈတေလႆႈသဵင်မၼ်းၸွမ်း ယဝ်ႉၵေႃႈတေလွႆမႃးထႅင်ႈၼၼ်ႉၶႃႈၼေႃႈ တွၼ်ႈတႃႇႁဝ်းပွင်သႂ်ႇႁင်းၵူၺ်းၼႆၶႃႈၼေႃႈ။ ဢဝ်ၶႃႈ ၼႆႉၵေႃႈပဵၼ်တူဝ်သဵင်ၼႆၶႃႈၼေႃႈ။ ၸႃႉ ဢႃပွတ်း ၵၢႆႇၶိုၼ်း ၸမ်ႈၼႃႈ ၸၢႆး၊ ၸႃႉ ၼႃႉၽႅတ်ႈ ၸၼ်၊ ၽႃႉ ၼႃႉၽႅတ်ႈ ၸမ်ႈၼႃႈ ၽၼ်း၊ မႃႉ ၵၢႆႇၶိုၼ်း ၸမ်ႈတႂ်ႈ မႆႉ ၶႃႈၼေႃႈ ၵေႃႈပဵၼ် ၸၢႆးၸၼ်ၽၼ်းမႆႉ။ မႃႉ ၼႃႉၽႅတ်ႈ ၸမ်ႈၼႃႈ မၼ်း၊ လႃႉ ၼႃႉၽႅတ်ႈ ၸမ်ႈၼႃႈ လၼ်း၊ ၵႃႉ ၼႃႉၽႅတ်ႈ ၸမ်ႈၼႃႈ ၵၼ်း၊ ဢႄ သႂ်ႇ တႃႉ ၸမ်ႈတႂ်ႈ တႄႉ ၼႆၶႃႈၼေႃႈ။ ၼႆႉၵေႃႈမိူၼ်ၵၼ်ၶႃႈၼေႃႈ။ ဢႄ သႂ်ႇ တႃႉ ၸမ်ႈတႂ်ႈ ၵေႃႈပဵၼ် တႄႉ ၼႆၶႃႈၼေႃႈ။ ၵေႃႈပဵၼ်ဝႃႈ မၼ်းလၼ်းၵၼ်းတႄႉတႄႉ ၼႆၶႃႈၼေႃႈ။ ၵႃႉ ၶျႃး ယၵ်းၸမ်ႈ ၵႃႈ ၶႃႈၼေႃႈ။ ၵႃႉ ၶျႃး ယၵ်းၸမ်ႈ ၵႃႈ၊ ၶႃႉ ၼႃႉၽႅတ်ႈ ၶၼ်၊ မႃႉ ၼႃႉၽႅတ်ႈ ၸမ်ႈၼႃႈ မၼ်း၊ ယႃႉ ၵၢင်းၵိင်း ၶႃႈၼေႃႈ။ တူဝ်တၢင်းၼိူဝ်ၶႃႈ တူဝ်ၽႅတ်ႈ ယဝ်ႉၵေႃႈ တူဝ် ၸိူဝ်းၼႆႉၶႃႈၼေႃႈ တူဝ်ၵွႆႉတႂ်ႈၼႆႉၶႃႈၼေႃႈ ၵေႃႈပဵၼ် ယႃႉ ၵၢင်းၵိင်း ယႂ် ယၵ်း ယႂ်ႇ ၶႃႈၼေႃႈ။ ၼႃႉ ၶျႃး ၼႃ ယၵ်း ၼႃႇ ၼႆၶႃႈၼေႃႈ။ တွၼ်ႈတႃႇၵႂၢမ်းဝႃႈ ယႂ်ႇ တူဝ်ၼႆႉ မိူၼ်ၼင်ႇဝႃႈ ယႂ်ႇ ယႂ်ႇ ယဝ်ႉၵေႃႈ သႂ်ႇပႃး ဢိုဝ် ၸွမ်းၶႃႈၼေႃႈ။ ယႂ်ႇ ယႂ်ႇ ၶႃႈၼေႃႈ။ မၼ်းၸႂ်ႈၵႂၢမ်းဝႃႈ ယႂ်ႇ ၼႆ ဢမ်ႇၸႂ်ႈၶႃႈၼေႃႈ။ ၵေႃႈပဵၼ် ယႂ်ႇ ၼႆၶႃႈၼေႃႈ။ မိူၼ်မီးသဵင် ဢိုဝ် ၸွမ်းတၢင်းလင်မၼ်း ဢိတ်းၼိုင်ႈၶႃႈၼေႃႈ။ ယႂ်ႇ ၼႆၶႃႈၼေႃႈ။ ၵေႃႈပဵၼ် ၵႃႈၶၼ်မၼ်းယႂ်ႇၼႃႇ ၼႆၶႃႈၼေႃႈ။ ႁႃႉ ၼႃႉၽႅတ်ႈ ႁၼ်၊ မႃႉ ၼႃႉၽႅတ်ႈ ၸမ်ႈၼႃႈ မၼ်း၊ ၸႃႉ ၼႃႉၽႅတ်ႈ ၸၼ်၊ ဢႃႉ ၼႃႉၽႅတ်ႈ ဢၼ်၊ ၼႃႉ ၼႃႉၽႅတ်ႈ ၸမ်ႈတႂ်ႈ ၼၼ်ႉ ၶႃႈၼေႃႈ။ ၵေႃႈဢၢၼ်ႇဝႃႈ ႁၼ်မၼ်းၸၼ်ဢၼ်ၼၼ်ႉ ၼႆၶႃႈၼေႃႈ။ ဝႃႉ ၼႃႉၽႅတ်ႈ ၸမ်ႈၼႃႈ ဝၼ်း၊ ၼႃႉ ၵၢႆႇၶိုၼ်း ၸမ်ႈတႂ်ႈ ၼႆႉ၊ မႃႉ ဢႃႉ ၶႃႈၼေႃႈ။ ဢႃႉ မႃႉၽႅတ်ႈ ယၵ်း ဢမ်ႇ၊ ပႃႉ ၵၢႆႇၶိုၼ်း ယၵ်း ပႆႇ၊ တႃႉ ၼႃႉၽႅတ်ႈ ၸမ်ႈၼႃႈ တၼ်း ၶႃႈၼေႃႈ။ တႃႉ ၶႃႈၼေႃႈ။ တႃႉ ၼႃႉၽႅတ်ႈ ၸမ်ႈၼႃႈ တၼ်း ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ဝၼ်းၼႆႉ ဢမ်ႇပႆႇတၼ်း ၼႆၶႃႈၼေႃႈ။ ၵေႃႈပဵၼ် ၽၼ်းမႆႉ လၼ်းၵၼ်း ႁၼ်မၼ်း ဝၼ်းၼၼ်ႉ တၼ်းယူႇ ၸၢႆးၸၼ်ၽၼ်းမႆႉ မၼ်းလၼ်းၵၼ်းတႄႉတႄႉ ၵႃႈၶၼ်မၼ်းယႂ်ႇၼႃႇ ႁၼ်မၼ်းၸၼ်ဢၼ်ၼၼ်ႉ ဝၼ်းၼႆႉဢမ်ႇပႆႇတၼ်း ၼႆၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈသွၼ်တွၼ်ႈတႃႇၼႂ်းတွၼ်ႈၼႆႉၼႆၶႃႈၼေႃႈ။ ဢဝ်ၶႃႈ ၵမ်းၼႆႉၵေႃႈမႃးတူၺ်းတွၼ်ႈတႃႇပဵၼ်တီႈပွင်ႇမၼ်းၸွမ်းၼႆၶႃႈၼေႃႈ။ ၵေႃႈၼႆႉၵေႃႈပဵၼ်တွၼ်ႈတႃႇပေႃႈပီႈၼွင်ႉၶႃႈတီႈယွၼ်းမႃးၶႃႈၼေႃႈ ဝႃႈၶႂ်ႈႁူႉပႃးတီႈပွင်ႇလိၵ်ႈထႆးၸွမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈပေႃႈပီႈၼွင်ႉတႆးႁဝ်းၼႆႉၵေႃႈမႃးၵိူတ်ႇၼႂ်းမိူင်းထႆးၵေႃႈမီးၼမ်ၶႃႈၼေႃႈ။ ယဝ်ႉၵေႃႈမႃး မၢင်ၵေႃႉၵေႃႈၶႂ်ႈႁူႉလိၵ်ႈတႆးၼႆၶႃႈၼေႃႈ။ ၵေႃႈမႃးယူႇၼႂ်းမိူင်းထႆးၼႆႉၵေႃႈႁဵတ်းၵၢၼ်ႁူႉလိၵ်ႈထႆးယူႇၶႃႈၼေႃႈ။ ၵေႃႈၶႂ်ႈႁူႉပႃးတီႈပွင်ႇမၼ်းၸွမ်းၼႆၵေႃႈတေၶႅၼ်းလီၼႆၶႃႈၼေႃႈ။ ၼႆႉၵေႃႈဢဝ်မႃးၽၢၵ်ႇၸွမ်းၼႆၶႃႈၼေႃႈ။ ဢဝ်ၶႃႈ ၵေႃႈပဵၼ် ၽၼ်းမႆႉ တူဝ်ၼႆႉၶႃႈၼေႃႈ။ ၽၼ်းမႆႉ တူဝ်ၼႆႉၵေႃႈပွင်ႇဝႃႈ ตัดไม้ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ၽၼ်း တူဝ်ၼႆႉၵေႃႈ ပေႃးႁဝ်းမႃးတႅၵ်ႈတူၺ်းၼႆၵေႃႈ ၸိူင်ႉၼင်ႇဝႃႈႁဝ်းဢဝ်မိတ်ႈႁဝ်းၽၼ်းဢဝ်ၼၼ်ႉၶႃႈၼေႃႈ။ ၾၼ်းၼႆႉ မၼ်းၵေႃႈတေမီးထႅင်ႈဢၼ်ၼိုင်ႈၶႃႈၼေႃႈ။ ပေႃးဝႃႈ ၽၼ်းၼႆႉ ၽၼ်းမႆႉၼႆႉ မၼ်းတေမီးတီႈပွင်ႇၼႂ်းလိၵ်ႈထႆးဝႃႈ ႁဝ်းတတ်းမႆႉၼၼ်ႉၶႃႈၼေႃႈ၊ တတ်းမႆႉၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းတတ်းတူၼ်ႈမႆႉ ၸိူင်ႉၼၼ်ၶႃႈၼေႃႈ၊ တတ်းမႆႉၼၼ်ႉၶႃႈၼေႃႈ။ ၼၼ်ႉၵေႃႈ တတ်းတူၼ်ႈမႆႉၼႆၵေႃႈလႆႈၶႃႈၼေႃႈ။ ဢဝ်ၶႃႈ လၼ်းၵၼ်း တူဝ်ၼႆႉၶႃႈၼေႃႈ။ လၼ်းၵၼ်းၼႆႉ မၼ်းမီးတီႈပွင်ႇဝႃႈ ရူတ်ႉရဵဝ် ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ထႅင်ႈဢၼ်ၼိုင်ႈ မၼ်းၵေႃႈ ၸိူင်ႉၼင်ႇဝႃႈ ပဵၼ်ၵူၼ်းတီႈမီး ႁဵတ်းသင်ၵေႃႈဝႆးၼၼ်ႉၶႃႈၼေႃႈ။ ဢမ်ႇၼၼ်ၵေႃႈ ၵၶျပ်းၵၶျဵင်ႇၼၼ်ႉၶႃႈၼေႃႈ။ ပိူၼ်ႈႁွင်ႉဝႃႈပဵၼ် လၼ်းၵၼ်း ၼႆၶႃႈၼေႃႈ။ ႁဵတ်းၵၢၼ်ဝႆးဢိတ်းၼိုင်ႈၼၼ်ႉၶႃႈၼေႃႈ။ ႁဵတ်းၵၢၼ်ၵေႃႈ ဢမ်ႇၸႂ်ႈႁဵတ်းၵၢၼ် ဢိူင်ႇဢိူင်ႇဢၢင်ႇဢၢင်ႇ ဢမ်ႇၸႂ်ႈႁဵတ်းၵၢၼ်ထိူင်းၼၼ်ႉၶႃႈၼေႃႈ။ ႁဵတ်းသင်ၵေႃႈ ႁဵတ်းတႄႉတႄႉၼႆ ပိူၼ်ႈႁွင်ႉဝႃႈ ရူတ်ႉရဵဝ် ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵၶျပ်းၵၶျဵင်ႇ ၼႆၵေႃႈလႆႈၶႃႈၼေႃႈ။ ဢဝ်ၶႃႈ ႁၼ်မၼ်း တူဝ်ၼႆႉၶႃႈၼေႃႈ။ ႁၼ် တူဝ်ၼႆႉၵေႃႈ မီးတီႈပွင်ႇဝႃႈ ႁဵၼ်ၶႃႈၼေႃႈ။ ၸိူင်ႉၼင်ႇဝႃႈ ႁဵၼ်ၶဝ်မႆႈ ၸိူင်ႉၼၼ်ၶႃႈၼေႃႈ။ ႁၼ်မၼ်း ႁၼ်မၼ်းၼၢင်း ႁၼ်မၼ်းၸၢႆး ႁၼ်ယူႇႁႃႉ သူၸင်ႇႁၼ်ၶွင်ႁဝ်း ၸိူင်ႉၼၼ်ၶႃႈၼေႃႈ။ မၼ်း တူဝ်ၼႆႉတႄႉၵေႃႈ ႁဝ်းတေၸႂ်ႉတၢင်ႇလၢႆလၢႆမဵဝ်းၶႃႈၼေႃႈ။ ၵေႃႈမိူၼ်လိၵ်ႈထႆးၼၼ်ႉၶႃႈၼေႃႈ။ ၼႂ်းလိၵ်ႈထႆးတႄႉၵေႃႈ ႁဝ်းတေၸႂ်ႉတၢင်ႇပဵၼ် ၵူၼ်းၵေႃႈလႆႈ၊ ႁဝ်းတေၸႂ်ႉတၢင်ႇပဵၼ်တူဝ်သတ်းၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ သတ်းၸိူင်ႉၼၼ်ၵေႃႈ ႁဝ်းတေႁွင်ႉဝႃႈ မၼ်း တူဝ်ၼႆႉၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်တူဝ်ႁူဝ်ၽိူၵ်ႇႁူဝ်မၼ်းၼႆႉ ႁဝ်းၵေႃႈတေၸႂ်ႉဢၼ်ၼႆႉၶႃႈၼေႃႈ။ ၵူၺ်းၵႃႈ ႁဝ်းၵေႃႈလူဝ်ႇတူၺ်း ဢၼ်တီႈယိူင်းဢၢၼ်းယိူင်းမၢႆ ဢၼ်တီႈပိူၼ်ႈလၢတ်ႈမႃးၼၼ်ႉၶႃႈၼေႃႈ ဝႃႈပိူၼ်ႈၶႂ်ႈလၢတ်ႈထိုင်သင်ၼႆၶႃႈၼေႃႈ။ ႁၼ်မၼ်း တူဝ်ၼႆႉၵေႃႈ မီးတီႈပွင်ႇဝႃႈ မၼ်း တူဝ်ၼႆႉၵေႃႈ ပိူၼ်ႈၸႂ်ႉတွၼ်ႈတႃႇပဵၼ်တူဝ်ၵူၼ်းၼၼ်ႉၶႃႈၼေႃႈ။ ၸွင်ႇႁၼ်မၼ်းႁႃႉ ၸွင်ႇႁၼ်မၼ်းၸၢႆးႁႃႉ ၸွင်ႇႁၼ်မၼ်းယိင်းႁႃႉ ၸိူင်ႉၼၼ်ၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးၼႂ်းလိၵ်ႈထႆးၼႆႉၵေႃႈ မီးထႅင်ႈၶေႃႈၼိုင်ႈဝႃႈ ႁဵၼ်ၶဝ်မႆႈ ၸိူင်ႉၼၼ်ၶႃႈၼေႃႈ။ ႁဵၼ်မၼ်းႁိုဝ်ပဝ်ႇ ႁဵၼ်ၶဝ်မႆႈ။ ပေႃးဝႃႈႁဵၼ်မၼ်းၼႆ ၼႂ်းလိၵ်ႈထႆးသမ်ႉတေပဵၼ်ၵႂၢမ်းဢမ်ႇပေႃးၶႂ်ႈလီထွမ်ႇဢိတ်းၼိုင်ႈၶႃႈၼေႃႈ။ ပိူၼ်ႈႁွင်ႉဝႃႈပဵၼ်ၵႂၢမ်းလၢတ်ႈၼၼ်ႉၶႃႈၼေႃႈ။ ၵေႃႈ ဢဝ်ၶႃႈ ယဝ်ႉၵေႃႈ ဝၼ်းၼၼ်ႉၼႆၶႃႈၼေႃႈ။ ဝၼ်း တူဝ်ၼႆႉၵေႃႈ မီးတီႈပွင်ႇဝႃႈ ဝၼ်းၶႃႈၼေႃႈ။ ၼၼ်ႉၵေႃႈ ပွင်ႇဝႃႈ ၼၼ်ႉၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ဝၼ်းၼၼ်ႉ ဝၼ်းၼီႈၼႆၶႃႈၼေႃႈ။ ဝၼ်းၼၼ်ႉၼႆၵေႃႈ ပွင်ႇဝႃႈ ဝၼ်းၼၼ်ႉၶႃႈၼေႃႈ။ ဢဝ်ၶႃႈ ၵေႃႈ တၼ်းယူႇၶႃႈၼေႃႈ။ တၼ်းၼႆႉ မီးတီႈပွင်ႇဝႃႈ ဝၢင်ႈၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ဢမ်ႇလႆႈႁဵတ်းၵၢၼ်သင်ၼၼ်ႉၶႃႈၼေႃႈ။ တၼ်း ဢမ်ႇၼၼ်ၵေႃႈ တူဝ်တၼ်းယူႇၼႆၶႃႈၼေႃႈ။ ၸွင်ႇတၼ်းၼႆ ဢၼ်ၼႆႉၵေႃႈ ပွင်ႇဝႃႈ ၸွင်ႇသူဝၢင်ႈမႆႈ ၸိူင်ႉၼၼ်ၶႃႈၼေႃႈ။ ပေႃးတေထၢမ်ဝႃႈ ဝၢင်ႈမႆႈ ဝၢင်ႈႁိုဝ်ပဝ်ႇၼႆ ႁဝ်းတေထၢမ်ဝႃႈ ၸွင်ႇတၼ်း ၸွင်ႇတၼ်း ၸွင်ႇတူဝ်တၼ်းၼႆ ၼႆၵေႃႈလႆႈၶႃႈၼေႃႈ။ ၼႆၵေႃႈ တၼ်းယူႇၼႆ ပွင်ႇဝႃႈ ဝၢင်ႈယူႇၼႆၶႃႈၼေႃႈ။ ဢမ်ႇလႆႈႁဵတ်းၵၢၼ်သင်ၼႆၼၼ်ႉၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ၸၢႆးၸၼ်ၽၼ်းမႆႉၼႆၶႃႈၼေႃႈ။ ၸၢႆးၸၼ် တူဝ်ၼႆႉၵေႃႈ ပဵၼ်ၸိုဝ်ႈၵူၼ်းၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ၸၢႆး တူဝ်ၼႆႉ ပွင်ႇဝႃႈ ၼၢႆးၼႆၶႃႈၼေႃႈ။ ၼၢႆး ယဝ်ႉၵေႃႈ ၸၼ် တူဝ်ၼႆႉၵေႃႈ ပဵၼ်ၸိုဝ်ႈၵူၼ်းၼႆၶႃႈၼေႃႈ။ ပေႃးမႃးတႅၵ်ႈၼႆၵေႃႈ ပဵၼ်ၼၢႆးၸၼ်ၼႆၶႃႈၼေႃႈ။ ၼၢႆးၸၼ်ၽၼ်းမႆႉ တူဝ်ၼႆႉ ပွင်ႇဝႃႈ မၼ်း ၼၢႆးၸၼ် တူဝ်ၼႆႉ မၼ်းတတ်းမႆႉၼႆၶႃႈၼေႃႈ။ ၼၢႆးၸၼ်တတ်းမႆႉၼႆၶႃႈၼေႃႈ။ ဢဝ်ၶႃႈ မၼ်းလၼ်းၵၼ်းတႄႉတႄႉၶႃႈၼေႃႈ။ မၼ်း တူဝ်ၼႆႉ ပွင်ႇဝႃႈ ႁဝ်းၸႂ်ႉတၢင်တူဝ်ၼႆႉ ပဵၼ်ၸၢႆးၸၼ်ၼႆၶႃႈၼေႃႈ။ ႁဝ်းလၢတ်ႈထိုင်ဝႃႈ ၸၢႆးၸၼ်ၼႆႉ မၼ်းလၼ်းၵၼ်းတႄႉတႄႉၶႃႈၼေႃႈ။ လၼ်းၵၼ်း တူဝ်ၼႆႉ ပွင်ႇဝႃႈ ႁဵတ်းၵၢၼ်ဝႆးတႄႉတႄႉ ႁဵတ်းၵၢၼ်ၵၶျပ်းၵၶျဵင်ၼၼ်ႉၶႃႈၼေႃႈ။ ၶဝ် တူဝ်ၼႆႉ ပွင်ႇဝႃႈ ႁဝ်းၸႂ်ႉတၢင်တူဝ် ၸၢႆးၸၼ် တူဝ်ၼႆႉၶႃႈၼေႃႈ။ ၼၢႆးၸၼ် တူဝ်ၼႆႉၶႃႈၼေႃႈ။ ႁဝ်းၸႂ်ႉႁွင်ႉတူဝ်ၼႆႉ ၵႂၢမ်းဝႃႈ ၶဝ် ၼႆၶႃႈၼေႃႈ။ ဢဝ်ၶႃႈ ၵႃႈၶၼ်မၼ်းယႂ်ႇၼႃႇၶႃႈၼေႃႈ။ ၵႃႈၶၼ် တူဝ်ၼႆႉ ပွင်ႇဝႃႈ ရႃးၶႃး ၼႆၵေႃႈလႆႈၶႃႈၼေႃႈ။ ရႃးၶႃး ၵႃႈၶၼ် ၼႆၵေႃႈ ပွင်ႇဝႃႈ ရႃးၶႃး ၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ၶုၼ်ႇၶႃႈ ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ၼႂ်းၼႆႉၼႆႉ မၼ်းတေပဵၼ် ရႃးၶႃး ၶႃႈၼေႃႈ။ မၼ်း တူဝ်ၼႆႉ ပွင်ႇဝႃႈ ယႂ်ႇၼႃႇ။ မၼ်း တူဝ်ၼႆႉ ဢမ်ႇၸႂ်ႈဝႃႈပဵၼ် ႁူဝ်ၽိူၵ်ႇႁူဝ်မၼ်းၼင်ႇၵဝ်ႇၵေႃႈ ဢမ်ႇပေႃးမၼ်ႈၸႂ်ၼင်ႇၵဝ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇၸႅင်ႈၸႅင်ႈလႅင်းလႅင်းဝႃႈ ပိူၼ်ႈလၢတ်ႈထိုင်သင်ၶႃႈၼေႃႈ။ တွၼ်ႈတႃႇၵႂၢမ်းဝႃႈ မၼ်း တူဝ်ၼႆႉၵေႃႈ တေလၢတ်ႈထိုင်သင်သေမဵဝ်းမဵဝ်းၶႃႈၼေႃႈ။ တွၼ်ႈတႃႇၵႂၢမ်းဝႃႈ သွင်ၶွင်သင်သေဢမ်ႇဝႃႈၶႃႈၼေႃႈ။ ၵႃႈၶၼ်မၼ်းယႂ်ႇၼႃႇၼႆ ႁဝ်းတေလၢတ်ႈထိုင်ဝႃႈ ၸိူင်ႉႁိုဝ်လႃႇ ၵႃႈၶၼ်ႁူဝ်မၼ်း မၼ်းယႂ်ႇၼႃႇႁႃႉၼႆတႄႉၵေႃႈ တေဢမ်ႇထုၵ်ႇၶႃႈၼေႃႈ။ ပေႃးတေလၢတ်ႈဝႃႈ ၵႃႈၶၼ်သင်ၼႆ ႁဝ်းၵေႃႈဢမ်ႇႁူႉၼင်ႇၵဝ်ႇၶႃႈၼေႃႈ။ ၵူၺ်းပေႃးၶႃႈမႃးဝူၼ်ႉၼႆ မၼ်းတေ မၼ်း တူဝ်ၼႆႉ ပိူၼ်ႈၵေႃႈတေၸႂ်ႉတၢင်ဢၼ်တူဝ် ၸၢႆးၸၼ် တူဝ်ၼႆႉ မိူၼ်ၵၼ်ၶႃႈၼေႃႈ။ ၸၢႆးၸၼ် တူဝ်ၼႆႉ ပေႃးယွၼ်ႉပိူဝ်ႈဝႃႈ မၼ်းႁဵတ်းၵၢၼ်ဝႆး ႁဵတ်းၵၢၼ်ၽႂ်းၼႆၶႃႈၼေႃႈ၊ ႁဵတ်းၵၢၼ်ၵျႃႉၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ် ပေႃးပိူၼ်ႈၸၢင်ႈမၼ်းၼႆၵေႃႈ မၼ်းၵေႃႈတေလႆႈၵႃႈၶၼ် တေလႆႈငိုၼ်းၼမ်ဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းႁဵတ်းၵၢၼ်လီၼႆၵေႃႈလႆႈၶႃႈၼေႃႈ။ ဢၼ်ၼႆႉ ႁဝ်းမၢႆထိုင်ဢၼ်တီႈတၢင်းဝူၼ်ႉၶဝ်ၶႃႈၼေႃႈ၊ တီႈၶဝ်ဝူၼ်ႉဝႆႉၶႃႈၼေႃႈ။ ၵႃႈၶၼ် တူဝ်ၼႆႉ ပွင်ႇဝႃႈ ရႃးၶႃးၶႃႈၼေႃႈ။ ယႂ်ႇၼႃႇ တူဝ်ၼႆႉ ပွင်ႇဝႃႈ မၼ်းသုင်ၸိင်ႇၸိင်ႇၼႆၵေႃႈလႆႈၶႃႈၼေႃႈ။ မၼ်းသုင် ဢၼ်မၼ်းၵေႃႈ ရႃးၶႃးမၼ်း ၽႅင်ၵိူၼ်းၼႆၵေႃႈလႆႈၶႃႈၼေႃႈ။ ယႂ်ႇၼႃႇ တူဝ်ၼႆႉ ပွင်ႇဝႃႈ မၼ်းယႂ်ႇၼႃႇ မၼ်းၼမ်ၼႃႇ ၼၼ်ႉၵေႃႈ မၼ်းၽႅင်ၵိူၼ်း ၼႆၵေႃႈလႆႈၶႃႈၼေႃႈ။ မၼ်းၽႅင်ၵိူၼ်း မၼ်းၵေႃႈ မၼ်းၵႃႈဝၼ်းတီႈၼႃႇ ၼႆၵေႃႈလႆႈၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ႁၼ်မၼ်းၸၼ်ဢၼ်ၼၼ်ႉၶႃႈၼေႃႈ။ ႁၼ်မၼ်း တူဝ်ၼႆႉ ပွင်ႇဝႃႈ ႁၼ် တူဝ်ၼႆႉ ပွင်ႇဝႃႈ ႁဝ်းႁၼ်ၶႃႈၼေႃႈ။ ပွင်ႇဝႃႈႁၼ် မၼ်း တူဝ်ၼႆႉၵေႃႈ ထၢင်ႇတေၸႂ်ႉတၢင်တူဝ် ၸၢႆးၸၼ် တူဝ်ၼႆႉ မိူၼ်ၵၼ်ၶႃႈၼေႃႈ။ ၸၢႆးၸၼ် ဢမ်ႇၼၼ်ၵေႃႈ ပဵၼ်ၼၢႆးၸၼ် တူဝ်ၼႆႉၶႃႈၼေႃႈ။ တွၼ်ႈတႃႇၵမ်းဝႃႈ မၼ်း တူဝ်ၼႆႉၶႃႈၼေႃႈ ႁဝ်းၸႂ်ႉတၢင်ၼႆၶႃႈၼေႃႈ။ ဢဝ်ၶႃႈ မၼ်းၸၼ်ၶႃႈၼေႃႈ။ ၸၼ် တူဝ်ၼႆႉ ပွင်ႇဝႃႈ မၼ်းดึงၶႃႈၼေႃႈ။ ดึง ဢၼ်မၼ်းၵေႃႈ ลากၶႃႈၼေႃႈ။ ဢၼ်ၼၼ်ႉ ဢၼ်ၼၼ်ႉ ၼႆၶႃႈၼေႃႈ။ ဢၼ် တူဝ်ၼႆႉ ပွင်ႇဝႃႈ သင်သေမဵဝ်းမဵဝ်း ၼႆၶႃႈၼေႃႈ။ မၼ်းတိုၵ်ႉၸၼ် ဢၼ်ၼၼ်ႉယူႇ ႁဵတ်းၼႆၵေႃႈလႆႈၶႃႈၼေႃႈ။ ႁဵၼ်ၶဝ် ပွင်ႇဝႃႈ ႁၼ်မၼ်း ၼႆၶႃႈၼေႃႈ။ ၵေႃႈ ႁဵၼ်ၶဝ်ၶႃႈၼေႃႈ။ ดึง ပွင်ႇဝႃႈ ၸၼ် ၼႆၶႃႈၼေႃႈ။ ၸၼ် ဢၼ်ၼၼ်ႉၵေႃႈ ပွင်ႇဝႃႈ ဢၼ်ၼၼ်ႉ ဢၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၼႆႉ ႁဝ်းလၢတ်ႈထိုင်သင်တႄႉၵေႃႈ ဢမ်ႇႁူႉၶႃႈၼေႃႈ၊ ဢမ်ႇပေႃးၸႅင်ႈၸႅင်ႈလႅင်းလႅင်းၶႃႈၼေႃႈ။ ယဝ်ႉၵေႃႈ ယဝ်ႉၵေႃႈ ဝၼ်းၼႆႉ ဢမ်ႇပႆႇတၼ်း ၼႆၶႃႈၼေႃႈ။ ဝၼ်းၼႆႉၼႆႉၵေႃႈ မီးတီႈပွင်ႇဝႃႈ ဝၼ်းၼႆႉၶႃႈၼေႃႈ။ ဢမ်ႇ တူဝ်ၼႆႉ ပွင်ႇဝႃႈ တွၼ်ႈတႃႇၵမ်းဝႃႈ ဢမ်ႇ တူဝ်ၼႆႉၶႃႈၼေႃႈ မီးတီႈပွင်ႇဝႃႈ ไม่ ၶႃႈၼေႃႈ။ ပႆႇ တူဝ်ၼႆႉတႄႉၵေႃႈ ၼႂ်းလိၵ်ႈထႆးၼႆႉ တေဢဝ်မႃးတႅၵ်ႈၼႆၵေႃႈ ဢမ်ႇပေႃးတၢႆတူဝ်ၼင်ႇၵဝ်ႇၶႃႈၼေႃႈ။ ဢမ်ႇပႆႇတၼ်း ၼႆၵေႃႈ ပွင်ႇဝႃႈ ยังไม่ว่าง ၼႆၵေႃႈလႆႈၶႃႈၼေႃႈ။ ယင်း ပႆႇ တူဝ်ၼႆႉ ပွင်ႇဝႃႈ ယင်းတိူဝ်ႉ ယင်းပႆႇႁဵတ်းၼၼ်ႉၶႃႈၼေႃႈ။ ၵေႃႈပဵၼ် ဢမ်ႇပႆႇတၼ်း ၼႆ ပွင်ႇဝႃႈ ยังไม่ว่าง ၼႆၶႃႈၼေႃႈ။ ဢမ်ႇပႆႇတၼ်း ၼႆၵေႃႈ ပွင်ႇဝႃႈ ยังไม่ว่าง ၼႆၶႃႈၼေႃႈ။ วันนี้ ၼႆၵေႃႈ ပွင်ႇဝႃႈ ဝၼ်းၼႆႉ ၼႆၶႃႈၼေႃႈ။ ဢဝ်ၶႃႈ ၼႆႉၵေႃႈပဵၼ် ဢိတ်းဢိတ်းဢွၼ်ႇဢွၼ်ႇၶႃႈၼေႃႈ။ တွၼ်ႈတႃႇၶေႃႈၵႂၢမ်း ဢၼ်တီႈၶႃႈလႆႈပိၼ်ႇလိၵ်ႈၼႆႉၶႃႈၼေႃႈ၊ လိၵ်ႈတႆးမႃးပဵၼ်လိၵ်ႈထႆးၼႆႉၶႃႈၼေႃႈ။ ဢဝ်ၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ် တွၼ်ႈတႃႇ ပေႃႈပီႈၼွင်ႉၶႃႈၶႃႈၼေႃႈ တီႈပၼ်ဢဵၼ်ပၼ်ႁႅင်းၶဝ်ႈမႃးၶႃႈၼေႃႈ။ ဢဝ်ၶႃႈ သင်ၸိူဝ်ႉဝႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉၶဝ်ႈမႃးၶႃႈၼေႃႈ။ ဢဝ်ၶႃႈ သင်ၸိူဝ်ႉဝႃႈ မီးၽွၼ်းလီၼႆၵေႃႈ ႁဵၼ်းလိၵ်ႈတႆးၼႂ်းယူႇထုပ်ႉၼႆႉၶႃႈၼေႃႈ ၵေႃႈၸွႆႈသျႄးပၼ်ၶႃႈၼေႃႈ။ ၼင်ႇႁိုဝ် ပေႃႈပီႈၼွင်ႉတႆးႁဝ်းၶႃႈ ဢၼ်တီႈၶႂ်ႈႁူႉလိၵ်ႈၼၼ်ႉၶႃႈၼေႃႈ ၶႂ်ႈႁူႉလိၵ်ႈတႆးႁဝ်းၼႆၵေႃႈ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ပေႃးႁဝ်းၸွႆႈသျႄးပၼ်ၼႆၵေႃႈ မိူၼ်ၼင်ႇဝႃႈ ႁဝ်းၵေႃႈႁဵတ်းၼႃႈတီႈပုၼ်ႈၽွၼ်း ပဵၼ်ၵူၼ်းတႆးၵေႃႉၼိုင်ႈၶႃႈၼေႃႈ။ ၼင်ႇႁိုဝ် လိၵ်ႈတႆးႁဝ်း ပေႃးတေႁိူဝ်ႈႁိူင်းၵႂႃႇ ဝၼ်းတႃႇမိူဝ်းၼႃႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈၼႃႈဝၼ်းမိူဝ်ႈၼႆႉတႄႉၵေႃႈ သင်ၸိူဝ်ႉဝႃႈ လၢတ်ႈၽိတ်းလၢတ်ႈထုၵ်ႇၵႂႃႇၼႆၵေႃႈ ၵႅၼ်ႇတေႃႇပႆႇဝၢင်းၶႂၢင်ႉပၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။